မႂ်ႇသုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မီးယၢင်ႇလၢၵ်ႇလၢႆးယၢင်ႇၶႃႈၼေႃႈ။ ၺႃးၶဝ်ႈသွႆးၶႃႈၼႆႉ ၶဝ်ႈသွႆးတႆးၶႃႈ။ ၵိၼ်ၵပ်းၼႆႉၶႃႈၼေႃႈ ၼိူဝ်ႉမူယၢင်ႈၶႃႈ။ မႂ်ႇသုင်တင်းသဵင်ႈၵူႈၵေႃႉၶႃႈ။ ယိၼ်းၸူမ်းၶွပ်ႈၸႂ်တီႈၶဝ်ႈမႃးတူၺ်း မႃးပၼ်ႁႅင်းၶႃႈၼေႃႈ။ ၶႅၼ်းတေႃႈၸွႆႈၵူတ်းလၢႆႉ ၵူတ်းသျႄး ၵူတ်းႁိင်ႇလမ်လမ် ပၼ်ႁႅင်းၸႂ်ၽွင်ႈၶႃႈၼေႃႈ။ မႃးၶႃႈ မႃးၵေႃႈ ၵိူဝ်ၶႆႈၸဵပ်းမႅတ်ႈဢိတ်းၶႃႈ။ ၼွင်ႉၼူၵ်ႉၵိၼ်သွႆးဢေႃႈ။ မႃးၵိၼ်ၶဝ်ႈသွႆးၸွမ်းလုၵ်ႈလုၵ်ႈၼႃႇ။ မႃးၵိၼ်ၶဝ်ႈသွႆးၸွမ်းႁဝ်းသွင်ၵေႃႉပေႃႈလုၵ်ႈၶႃႈၼေႃႈ။ ၵိၼ်သွႆးၸွမ်းလုၵ်ႈလုၵ်ႈ။ ဢၼ်ၼႆႉၶႆႇၵႆႇၼႃႇ။ ဢၼ်ၼႆႉသူမ်ႈ ဢၼ်ၼႆႉၶႆႇ ဢၼ်ၼႆႉၵႆႇ ဢၼ်ၼႆႉမူ။ မႃးၶႃႈ မႃး မႃး။ ဢၼ်ၼႆႉမူ ဢၼ်ၼမ်ႉၸိမ်ႈ ဢၼ်ၼႆႉၵႆႇ ဢၼ်ၼႆႉသွႆး။ မႃးၵိၼ်ၸွမ်းလုၵ်ႈလုၵ်ႈၼႃႇ။ မႃးၵိၼ်ၸွမ်းလုၵ်ႈလုၵ်ႈၼႃႇ။ မႃး မႃး မႃးၼႃႇ။ မႃးၶႃႈၼေႃႈ။ ၵိၼ်ၶဝ်ႈသွႆးၸွမ်းၵၼ်ၶႃႈ ၵူႈၵေႃႉ။ ထႅင်ႈဢၼ်ၼႆႉဢိတ်းၶႃႈ။ ဢၼ်ၼႆႉၸၢင်ႈဢိတ်းၶႃႈ ပီႈၼွင်ႉ။ မၢပ်ႇလၢပ်ႇၶဝ်ၼႆႉ ၽူႈၽဵတ်ႉၵေႃႈ ၶႂ်ႈၵိၼ်ၶႃႈၼေႃႈ။ သမ်ႉမေႃလၢပ်ႇ မၢပ်ႇလၢပ်ႇ မၢၵ်ႇၽဵတ်ႉႁႄႉ မၢၵ်ႇလၢပ်ႇႁႄႉ။ ဢဝ်မၢၵ်ႇၽဵတ်ႉဢႃႈ။ ဢဝ်ၼႆ ဢဝ်ၼႆႉဢေႃႈ။ ဢဝ်ၼႆႉၼွႆႉဢေႃႈ။ ဢူဝ်ႇၶေႇ။ မႃးၶႃႈ မႃးၶႃႈ ၵူႈၵေႃႉၶႃႈ။ ၵိၼ် ၵိၼ်။ ၵိၼ်လီလီ ၵိၼ်လီလီ။ မီးၽႂ်ၶႂ်ႈၵိၼ်ၶဝ်ႈသွႆးၽွင်ႈၶႃႈ။ ၶဝ်ႈသွႆးတႆးၶႃႈၼေႃႈ။ ၶဝ်ႈသွႆးတႆးၼႆႉလုၵ်ႈ။ ဢရွႆႇပႃႈ။ ဢရွႆႇ ဢရွႆႇဢႃႈ။ ဝၢၼ်ၼႃႇ ဝၢၼ်။ ဝၢၼ်။ မႂ်ႇသုင်ၵူႈၵေႃႉၶႃႈၼေႃႈ။ ၸွႆႈၵူတ်းလၢႆႉ ၵူတ်းသျႄးပၼ် ၼိုင်ႈၵေႃႉၼိုင်ႈလၢႆႉ ၼိုင်ႈၵေႃႉၼိုင်ႈသျႄးၵေႃႈ ၸူမ်းၼမ်ၼႃႇယဝ်ႉၶႃႈ။ မႃးၵိၼ်ၶဝ်ႈသွႆးၸွမ်းႁဝ်းၶႃႈ သွင်ၵေႃႉပေႃႈလုၵ်ႈၼႆႉလုၵ်ႈ။ မႃးၵိၼ်ၶဝ်ႈသွႆးၼႆႉ။ မႂ်ႇသုင်တင်းသဵင်ႈၶႃႈ ၵူႈၵေႃႉ။ ဢရွႆႇ။ ၵၼ်တေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈၼေႃႈ။ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၶႃႈၼေႃႈ။ ပိူင် ပီႈၼွင်ႉႁဝ်း ယႂ်ႇယႂ်ႇၼမ်ၼမ်ၶႃႈ။ ၼိုင်ႈၵေႃႉၼိုင်ႈလၢႆႉ ၼိုင်ႈၵေႃႉၼိုင်ႈသျႄးၶႃႈၼေႃႈ။ ၵေႃႉလႂ်ၶဝ်ႈမႃးတူၺ်းၵေႃႈ ၸွႆႈၵၼ်ၽွင်ႈၶႃႈ။ ၼင်ႇႁိုဝ် ၶွင်တၢင်းၵိၼ်တႆးႁဝ်းၶႃႈၵေႃႈ တေလႆႈမီးၵူၼ်းတူၺ်းၼမ်ၼမ် တေမီးႁႂ်ႈမီးပိူၼ်ႈႁူႉၸၵ်းၼမ်ၼမ်ၶႃႈၼေႃႈ။ ဝၢၼ်ႁႃႉလူး။ ယႃႇၸဵတ်ႉၶူဝ်းၼႃႇၼေႃႈ။ ဢရွႆႇၼႃႇ ဢရွႆႇၼႃႇ ယုၵ်ႉမိုဝ်းလူး။ ဢရွႆႇၼႃႇ။ ဢရွႆႇၼႃႇ ဢရွႆႇၼႃႇ။ မႃးၶႃႈ ၵူႈၵေႃႉမႃး ၵိၼ်ၶဝ်ႈသွႆးၸွမ်းၵၼ်ၶႃႈ။ ၵပ်းၶႆႇၶႃႈ။ မူတ်းယဝ်ႉဢႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ တေၽဵဝ်ႈတေသိမ်းၵွၼ်ႇၶႃႈ ၵမ်းၸင်ႇၵွႆႈလၢတ်ႈထႅင်ႈၶႃႈၼေႃႈ။ ၸွႆႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈ။ မႂ်ႇသုင်ၶႃႈ။